မႂ်ႇသုင်ၶႃႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈထႅင်ႈ ၼႆၶႃႈၼေႃႈ။ SK Tai IT Channel ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးလူင်းဝိၼ်းတူဝ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ဢေႃႈၶႃႈ ဝႃႈၶဝ်ႈ boot USB ၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လီႇၼူဝ်ႇဝူဝ်ႇ ၼႆၶႃႈၼေႃႈ။ လီႇၼူဝ်ႇဝူဝ်ႇ ၼႆၶႃႈၼေႃႈ။ ၼႆၶႃႈ လီႇၼူဝ်ႇဝူဝ်ႇ 330S1C ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ယဝ်ႉၵေႃႈ မၼ်းတေမီးတီႈပိုတ်ႇမၼ်းတၢင်းၶၢင်ႈ ၼႆၶႃႈၼေႃႈ၊ ပဵၼ်ႁူးဝႆႉ ၼႆၶႃႈၼေႃႈ၊ တႃႇတေ ရီႇသႅတ်ႉ ၼႆၶႃႈၼေႃႈ။ ဢေႃႈၶႃႈ တႃႇတေၶဝ်ႈ USB boot mode ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေသႂ်ႇ USB ၼႆၶႃႈၼေႃႈ။ ဢေႃႈၶႃႈ သႂ်ႇႁူးၼႆႉၵေႃႈလႆႈ ၼႆၶႃႈၼေႃႈ၊ တီႈဢၼ်မၼ်းပဝ်ႇဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ တေၸိမ်ႈတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ တေမီးၾႆးမၼ်းပိုတ်ႇၶိုၼ်ႈမႃးၼႆၶႃႈၼေႃႈ။ ဢူဝ်ႇၶေႇ boot menu BIOS setup ၼႆၶႃႈၼေႃႈ။ ဢၼ်ၼႆႉ boot menu ႁဝ်းၶႃႈဢဝ် boot menu ၶႃႈၼေႃႈ။ Boot menu enter တဵၵ်း enter တီႈၼႆႈၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ႁဝ်းၶႃႈလိူၵ်ႈ USB ၼေႃႈ၊ USB SanDisk ၵူတ်းၼႆႉၶႃႈၼေႃႈ။ တဵၵ်းဢၼ်ၶိုၼ်ႈဢၼ်လူင်းၼႆႉၶႃႈ။ ၼႆႉၶႃႈၼေႃႈ၊ ၶိုၼ်ႈလူင်းလူင်းၼႆႉၶႃႈၼေႃႈ။ ဢေႃႈၶႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ ဢူဝ်ႇၶေႇ လိူၵ်ႈပဵၼ် SanDisk USB device ယဝ်ႉၵေႃႈ enter တဵၵ်းပၼ် enter တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ပႂ်ႉ USB ၶိုၼ်ႈမႃးၼႆႉၶႃႈၼေႃႈ။ ၵေႃႈတိုၵ်ႉ ၶိူင်ႈတိုၵ်ႉ ပုတ်ႉၶိူင်ႈယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽႂ်ၶဝ်ႈမႃးတူၺ်းၼႆႉၶႃႈၼေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆးႁဵတ်းႁႂ်ႈ ၶွမ်းပုတ်ႉ USB ၶဝ်ႈၵႂႃႇၼႆႉၶႃႈၼေႃႈ။ သင်ၸိူဝ်ႉၽႂ်သူၼ်ၸႂ်ၼႆႉၶႃႈၼေႃႈ လဵပ်ႈႁဵၼ်းတႃႇတေသွၼ်ၶွမ်းၼႆႉၶႃႈၼေႃႈ ပိုၼ်ႉထၢၼ်ၼႆႉၶႃႈၼေႃႈ လူင်းပရူဝ်ႇၵရႅမ်ႇ ဝႃႈၸိူင်ႉၼႆ လႅင်ႇႁႃ ဢုပၵွၼ်း ပရူဝ်ႇၵရႅမ်ႇၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ လၢႆးလူင်းတင်းသဵင်ႈၼႆႉၶႃႈၼေႃႈ။ ၽႂ်ၶႂ်ႈသွၼ်ၼႆႉၶႃႈၼေႃႈ ၼႂ်းၵဵင်းမႆႇၼႆႉၶႃႈၼေႃႈ တိတ်းတေႃႇၶဝ်ႈမႃးလႆႈၼႆႉၶႃႈၼေႃႈ။ တေသွၼ်ပၼ် ႁႂ်ႈလူင်းပဵၼ်ၼႆႉၶႃႈၼေႃႈ။ ဢမ်ႇဝႃႈၶွမ်းတင်ႈတူဝ်ႇၼႆႉၶႃႈၼေႃႈ ၶွမ်း PC ၼႆႉၶႃႈၼေႃႈ ၼူတ်ႉပုၵ်ႉၼႆႉၶႃႈၼေႃႈ မႅၵ်ႉပုၵ်ႉၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလူင်းၼႆႉၶႃႈ ၵေႃႈတိတ်းတေႃႇမႃးလႆႈၼႆႉၶႃႈၼေႃႈ။ ၽႂ်ၶႂ်ႈသွၼ်ၼႆႉၶႃႈၼေႃႈ ၶဝ်တေဢဝ်ၶၢဝ်းယၢမ်းတၼ်းၶႃႈႁဝ်းၼႆႉၶႃႈၼေႃႈ သွၼ်ပၼ်ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈၵေႃႈမႃးလိူၵ်ႈ ၽႃႇသႃႇတီႈႁဝ်းၶႃႈၶႂ်ႈလႆႈၼႆႉၶႃႈၼေႃႈ။ တၢင်းၼိူဝ်ၼၼ်ႉတႄႉ ပဵၼ် US ယူႇၼႆႉၶႃႈၼေႃႈ ပဵၼ် ဢိင်းၵလဵတ်ႈ ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်တီႈတႂ်ႈၼႆႉၼႆႉ ႁဝ်းၶႃႈယူႇမိူင်းလႂ်ၵေႃႈ လိူၵ်ႈမိူင်းၼၼ်ႉၼႆႉၶႃႈၼေႃႈ။ ဢၼ်ထႅဝ်ၵၢင်ၼႆႉၶႃႈၼေႃႈ ယူႇမိူင်းမၢၼ်ႈၵေႃႈ လိူၵ်ႈမိူင်းမၢၼ်ႈ ယူႇမိူင်းထႆးၵေႃႈ မိူင်းထႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၵေႃႈ တေလိူၵ်ႈတီႈ ထႆးလႅၼ်းၼႆႉၶႃႈၼေႃႈ။ မိူဝ်ႈလဵဝ် ၶႂ်ႈလႆႈမိူင်းလႂ်ၼႆၵေႃႈ လိူၵ်ႈဢဝ်ၼႆႉၶႃႈၼေႃႈ။ ပူၼ်ႉၶိုၼ်ႈၵႂႃႇၼႆႉ ၸိုင်ၸိုင် ဢူဝ်ႇၶေႇ ထႆးလႅၼ်း လႄႈၵေႃႈ ၽႃႇသႃႇပႅၼ်ႇၽိမ်းတီႈၼႆႈၼႆႉၶႃႈ မၼ်းတေပဵၼ်ထႆး ပေႃးႁဝ်းၶႃႈပိုတ်ႇၶွမ်းၶႃႈၼႃႇ တီႈၼႆႈလွင်ႈယႂ်ႇၼႆႉၶႃႈၼေႃႈ။ သင်ၸိူဝ်ႉႁဝ်းၶႃႈလိူၵ်ႈဝႆႉပဵၼ်ထႆးၸိူင်ႉၼႆ ပေႃးႁဝ်းၶႃႈပိုတ်ႇၶွမ်းၶိုၼ်ႈမႃး မၢင်ပွၵ်ႈမၼ်းတေပဵၼ် လိၵ်ႈထႆးၼႆႉၶႃႈၼေႃႈ ႁဝ်းၵေႃႈတေလိုမ်းၼႆႉၶႃႈၼေႃႈ။ ပေႃးႁဝ်းၶႃႈတင်ႈ မၢႆလပ်ႉ ပႅတ်ႉသ်ဝိူတ်ႉ ဝႃႈၸိူင်ႉၼႆၶႃႈၼေႃႈ ႁဝ်းၶႃႈတေၵႂႃႇတဵၵ်း 1 2 3 4 ၸိူင်ႉၼႆ မၼ်းတေဢမ်ႇဢွၵ်ႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တီႈၼႆႈမႃးလိူၵ်ႈပဵၼ် US ဝႆႉတေလီၼႆႉၶႃႈၼေႃႈ။ ပေႃးဝႃႈပိုတ်ႇၶိူင်ႈၶိုၼ်ႈမႃး ႁႂ်ႈပဵၼ်ၽႃႇသႃႇဢင်းၵိတ်ႉၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢူဝ်ႇၶေႇ တဵၵ်း ၼႅၵ်ႉ ၼႆႉၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ဢိၼ်ႇသတေႃး ၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇတၢမ်းၶၼ်ႈတွၼ်ႈမၼ်းၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေဢမ်ႇႁဵတ်းၼႆယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇၵႂႃႇထၢႆႇၵႆဢဝ်ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈ ဝိၼ်းတူဝ်း တီႈႁဝ်းၶႃႈ ဝႃးသျိၼ်း တီႈႁဝ်းၶႃႈၶႂ်ႈလႆႈၼၼ်ႉၼႆႉၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈမႃးတီႈၼႆႈၼႆႉၶႃႈၼေႃႈ ၶိုၼ်ႈမႃးၼႂ်းပဵၼ်ၸိူင်ႉၼႆၼႆႉၶႃႈၼေႃႈ ႁဝ်းၶႃႈၵေႃႈတေလႆႈတဵၵ်းတီႈ ၶိူင်ႈမၢႆထုၵ်ႇၼႆႉၶႃႈ ယဝ်ႉၵေႃႈတဵၵ်း ၼႅၵ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ၶတ်ႉသတမ်ႇ ဢိၼ်ႇသတေႃး ၼႆႉၶႃႈၼေႃႈ လိူၵ်ႈ ၶတ်ႉသတမ်ႇ ၼႆႉၶႃႈ။ ယဝ်ႉၵေႃႈတီႈၼႆႈၼႆႉ ႁဝ်းၶႃႈၵေႃႈတေလႆႈလိူၵ်ႈ တိတ်ႉ C တိတ်ႉ D တိတ်ႉ E ၼႆႉၶႃႈၼေႃႈ။ ႁဝ်းၶႃႈၶႂ်ႈသႂ်ႇၼႂ်းလႂ်ၼႆၵေႃႈ သႂ်ႇ ဢဝ်မႃးသႂ်ႇတီႈၼၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈတေလိူၵ်ႈ တိတ်ႉ 3 ဢၼ်ၼႆႉၼႆႉၶႃႈၼေႃႈ။ တေမီးတိတ်ႉ 3 ၼႆႉၶႃႈၼေႃႈ။ တေမီး 145 ၼႆႉၶႃႈၼေႃႈ။ 46 ၼႆႉၶႃႈၼေႃႈ။ ဢၼ်ၼႆႉၵိပ်ႉၼႆႉၶႃႈၼေႃႈ။ ဢၼ်ၸိူဝ်းၼႆႉတေပဵၼ် 392 ၸိူဝ်းၼႆႉတေပဵၼ်တႆး D ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်မႅၵ်ႉၵပၢႆႉၼႆႉၶႃႈၼေႃႈ။ MB ၼႆႉလူင်းဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈမၼ်းဢႄႇၼႆႉၶႃႈၼေႃႈ။ ဢဝ်ဝႆႉ GB ၼႆႉၶႃႈၼေႃႈ။ ဢဝ်တႆးၼႆႉၼႆႉၶႃႈၼေႃႈ။ ၶဝ်တေၾေႃးမႅတ်ႉ ဝိၼ်းတူဝ်းၵဝ်ႇဢွၵ်ႇၼႆႉၶႃႈၼေႃႈ။ ဢူဝ်ႇၶေႇ ၾေႃးမႅတ်ႉ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ်ဢၼ်ၾေႃးမႅတ်ႉယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေတိတ်းတင်ႈ ၼႅၵ်ႉၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ လႆႈဝႃႈ ပရူဝ်ႇၵရႅမ်ႇ လိူမ်ႈတႄႇၸႃႉၼႆႉၶႃႈၼေႃႈ။ တႄႇၸႃႉလူင်းၵႂႃႇယဝ်ႉၼႆႉၶႃႈၼေႃႈ။ ၵေႃႈ ပိူဝ်ႇသႅၼ်ႉမၼ်းၵေႃႈတေၶိုၼ်ႈမႃး ၵမ်းဢိတ်းၵမ်းဢိတ်းၼႆႉၶႃႈၼေႃႈ။ ၼိုင်ႈ သွင် သၢမ် ၸူၼ်ထိုင် 100 ၼႆႉၶႃႈၼေႃႈ။ ယဝ်ႉၵေႃႈ လူင်းတေႃႇမၼ်းပေႃးယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မွၵ်ႈၵႃႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ လင်ၸၢၵ်ႇ လင်တီႈမၼ်းတိတ်းတင်ႈၼႆႉၶႃႈၼေႃႈ ဝိၼ်းတူဝ်းယဝ်ႉၵႂႃႇယဝ်ႉၼႆႉၶႃႈၼေႃႈ။ မၼ်းၵေႃႈ ၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးထိုင်ၼႃႈၼႆႉၼႆႉၶႃႈၼေႃႈ။ မႃးထိုင်ၼႃႈၼႆႉ ႁဝ်းၶႃႈၵေႃႈ တဵၵ်းတီႈ ရီႇၵျိၼ်ႇၼႆႉၶႃႈၼေႃႈ။ ပဵၼ်ၽႃႇသႃႇထႆးၼႆႉၶႃႈ ထႆးလႅၼ်ႇၼႆႉၶႃႈ။ လႄႈၵေႃႈ တဵၵ်း ယႅတ်ႉသ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶိူင်ႈတေႁဵတ်းၵၢၼ်ၵမ်းၼိုင်ႈၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈတေၸႂ်ႉ ရၢႆႉၶီးပွတ်ႉၼႆႉၶႃႈၼေႃႈ။ ၶီးပွတ်ႉၵေႃႈ US ၼႆႉၶႃႈၼေႃႈ။ ဢူဝ်ႇၶေႇ လႄႈၵေႃႈ ဢႅတ်ႉ လေႇဢဝ်ႉ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ယူႇမိူင်းမၢၼ်ႈ ၶႂ်ႈလႆႈၶီးပွတ်ႉမၢၼ်ႈပႃးၼႆၵေႃႈ လိူၵ်ႈတီႈၼႆႈၼႆႉၶႃႈၼေႃႈ။ ဢႅတ်ႉလႆႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေသႂ်ႇ ၶီးပွတ်ႉထႆးၼႆႉၶႃႈၼေႃႈ။ ထႆးၶီးပွတ်ႉ တဵၵ်းၼႆႉၶႃႈၼေႃႈ။ ဢူဝ်ႇၶေႇ ထႆးၵဵတ်ႉမၼီႇ ဢႅတ်ႉ လေႇဢဝ်ႉ ဢူဝ်ႇၶေႇ ဢူဝ်ႇၶေႇ မႃးတီႈၼႆႈၼႆႉ မၼ်းတေႁႂ်ႈႁဝ်းၶႃႈတေႃႇ ဝၢႆႇၾၢႆႇ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလူင်းပၼ်ပိူၼ်ႈၼႆႉ ဢမ်ႇပႆႇတေႃႇၵေႃႈလႆႈၼႆႉၶႃႈၼေႃႈ။ မၼ်းတေႁႂ်ႈသႂ်ႇ ဢီးမေးလ် ၼႆႉၶႃႈၼေႃႈ။ တေပဵၼ် ႁွတ်ႉမေးလ် ၸိူဝ်းၼႆႉၶႃႈၼႃႇ။ ပေႃးႁဝ်းၶႃႈဢမ်ႇမီး ႁွတ်ႉမေးလ် ၼႆၵေႃႈ ၶၢမ်ႈၵႂႃႇလႆႈၼႆႉၶႃႈၼေႃႈ။ ဢမ်ႇလူဝ်ႇသႂ်ႇၼႆႉၶႃႈၼေႃႈ။ ၶႃႈၵေႃႈ ၸင်ႇၵွႆႈၵႂႃႇသႂ်ႇ ၵျီႇမေးလ် ၼႂ်း ၵူးၵိူဝ်ႇ ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ I don't have internet ၼႆႉၶႃႈၼေႃႈ။ မႃးတီႈၼႆႈၵေႃႈ continue with limited setup ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလပ်းၵႂႃႇၵမ်းၼႆႉၶႃႈၼေႃႈ။ ယႃႇတူၵ်းၸႂ်ၼႆႉၶႃႈၼေႃႈ။ လဵဝ်ၵေႃႈ ၶိုၼ်ႈမႃးမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တေၸႂ်ႉၶၢဝ်းယၢမ်းႁိုင်ထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ မၼ်းတေ ပုတ်ႉၶိူင်ႈၶဝ်ႈၵႂႃႇႁေ ယဝ်ႉၵေႃႈ တေၶိုၼ်ႈမႃးႁႂ်ႈႁဝ်းၶႃႈ တေႃႇဢိၼ်ႇထႃႇၼႅတ်ႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေၶိုၼ်ႈမႃးထိုင်ၼႃႈၼႆႉမိူၼ်ၵဝ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေတဵၵ်းတီႈၼႆႈၼႆႉၶႃႈၼေႃႈ။ I don't have internet ၼႆႉၶႃႈၼေႃႈ။ ဢူဝ်ႇၶေႇ ထႅင်ႈၵမ်းၼႆႉၶႃႈ။ ယဝ်ႉၵေႃႈ continue with limited setup ၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈ သႂ်ႇၸိုဝ်ႈၼႆႉၶႃႈၼေႃႈ။ သႂ်ႇၸိုဝ်ႈႁဝ်းၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တီႈၼႆႈၼႆႉ တေပဵၼ် လီႇၼူဝ်ႇဝူဝ်ႇ ၼႆႉၶႃႈၼေႃႈ။ လီႇၼူဝ်ႇဝူဝ်ႇ ဢူဝ်ႇၶေႇ ယဝ်ႉၵေႃႈ တဵၵ်း ၼႅၵ်ႉ ၼႆႉၶႃႈၼေႃႈ။ ပႅတ်ႉသ်ဝိူတ်ႉၼႆႉ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ။ သၵိပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ မႃးထိုင်တီႈၼႆႈၼႆႉ ႁဝ်းၶႃႈၵေႃႈတဵၵ်းပၼ် ယႅတ်ႉသ် ၼႆႉၶႃႈၼေႃႈ။ ယႅတ်ႉသ်ၵေႃႈလႆႈ ၼူဝ်းၵေႃႈလႆႈၶႃႈၼေႃႈ။ တီႈၼႆႈၵေႃႈတဵၵ်းတီႈ ပိုတ်ႇတင်းမူတ်းၵေႃႈလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈပိတ်ႉဢၼ်လႂ်ၵေႃႈ ပိတ်ႉလႆႈၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၶႃႈၵေႃႈတေတဵၵ်းတီႈ ဢႅၵ်ႉသႅပ်ႉ ၼႆႉၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ပႂ်ႉႁႂ်ႈမၼ်းႁဵတ်းၵၢၼ်ၼႆႉၶႃႈၼေႃႈ။ ၵမ်းၵေႃႈတေယဝ်ႉႁင်းၵူၺ်းၼႆႉၶႃႈ ဢမ်ႇလူဝ်ႇႁဵတ်းသင်ၼႆႉၶႃႈၼေႃႈ။ ဢူဝ်ႇၶေႇ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ လူင်းမႃးပဵၼ် ဝိၼ်း ဝိၼ်းတူဝ်း 10 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပႃႇသၼႃႇလၢႆႉ မႃးတီႈ ထိမ်း တႅတ်ႉသ်ထွပ်ႉ ဢၢႆႇၶွၼ်ႇ။ ဢူဝ်ႇၶေႇ ႁဝ်းၶႃႈၵေႃႈဢဝ် မၢႆႇၶွမ်ႇပိဝ်ႇတိူဝ်ႇ ၶွၼ်ႇထရူဝ်ႇပႅၼ်ႇၼႄႇ ၸိူဝ်းၼႆႉၼႆၶႃႈၼေႃႈ။ ၵေႃႈဢဝ်ၵႂႃႇယူႇတီႈၼႃႈ တႅတ်ႉသ်ထွပ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ် this PC ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်လူင်း ဝိၼ်းတူဝ်း 10 ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။